သၢႆဝၼ်းၵေႃႈ သုမ်းၵၢင်ႁၵ်ႉ ဢလူဝ်ႇ ပွႆးသၢႆဝၼ်းဢိူၺ်း ၼႆႉပွႆးပဵၼ်သီႇႁႃႈၶိုၼ်း ၸၢင်ႈလူဝ်ႇသုမ်းယၢင်ႇၵၢင်ႁၵ်ႉၼႆ ၽူႈယိင်းၼမ်ၵွၼ်ႇ ၽူင်မဝ် ၸၢႆးသႅင်ဝၼ်း ၸၢႆးသၢႆဝၼ်းၼႆႉၼႄႇ ဢမ်ႇလႆႈၵေႃႉၼိုင်ႈၵေႃႈ ၵေႃႉသွင်တေမႃးၵႂႃႇၼႆ မီးယူႇတီႈလႂ်ၵေႃႈ မႃးႁပ်ႉထွမ်ႇသေၵမ်းၼႃႇ။ ဢေႃႈ မႂ်ႇသုင်ၶႃႈ ၼႆႉပဵၼ်ၼမ်ႉတူၵ်းတၢတ်ႇၵဵင်းတွင်းၼႆၶႃႈ။ ႁဝ်းၶႃႈမႃးယူႇတၢင်းၼႆႉ ထၢႆႇၼႆၶႃႈၼႃႇ။ ဢူဝ်း တူၵ်းသုင်ဢႃႈၶႃႈ။ ဢိူဝ်ႈ ၶႃႈလူး။ ပေႃးၽႂ်ဢမ်ႇယၢမ်ႈႁွတ်ႈၵေႃႈမႃးၶႃႈၼႃႇ။ ၼမ်ႉတူၵ်းတၢတ်ႇၵဵင်းတွင်းၼႆၶႃႈ။ မႂ်ႇသုင်ၶႃႈ ပီႈၼွင်ႉ ဝၼ်းထီႉ 3 လိူၼ် 2018 ၶႃႈ ၶႃႈလူင်းမႃးထႅဝ်တၢတ်ႇၵဵင်းတွင်း ၼမ်ႉတူၵ်းတၢတ်ႇၵဵင်းတွင်းၼႃႇ။ ပီၼႆႉ တူၺ်းၵေႃႈ ၼမ်ႉၵေႃႈဢိင်ႁၢဝ်ၼႃႇၶႃႈ။ ၵွပ်ႈပိူဝ်ႈဝႃႈ မၢၼ်ႈၶဝ် ယၢတ်ႇၼမ်ႉ ဢၼ်လူင်းၵႂႃႇတီႈ ႁဵတ်းၾႆးၾႃႉၼႃႇၶႃႈ။ ၼမ်ႉႁႅင်းၶႃႈ ပီၼႆႉၼေႃႈ ၼမ်ႉၵေႃႈ ၸဝ်ႈၶွင်ၽႅၼ်ႇလိၼ် ၶႂ်ႈဝၢၼ်ႈၶဝ်မိူင်းၶဝ် ဝၢႆးၵႂႃႇႁႂ်ႈပိူၼ်ႈၸၢင်ႈပိူၼ်ႈ ဝၼ်း 200-300 ၼႆၼႆႉၼေႃႈ။ မၢၼ်ႈၶဝ်တႄႉ မႃးယူႇမိူင်းတႆးၼႆႉၵေႃႈ မႃးဢဝ်လူတ်ႉဢဝ်ၵႃး ႁႂ်ႈဢွၵ်ႇမိူဝ်းလီလီၶႃႈၼေႃႈ။ မႃးလႆႈပႆမႃးဝႆႉၼႆႉ မႃးမိူင်းၼႆႉ မႃးဢဝ်ငိုၼ်းဢဝ်ၶမ်း ဢဝ်သပ်ႉပယႃးၵွၼ်းၼၼ်ႉ ၼႂ်းလိၼ်တႆးၼႆႉ ၶိုၼ်း ၶိုၼ်းလူတ်ႉမိူင်းၵႃးၵၼ်ၼႆႉၶႃႈၼေႃႈ။ ပီႈၼွင်ႉတႆး ပၢႆႈဢွၵ်ႇပႆပဵၼ်ၸၢင်ႈမိူင်းထႆး ဝၼ်းၼႆႉ 200-300 300 ဝႆႉၼႆႉၼေႃႈ။ ပၢႆႈၵေႃႈ ပိူၼ်ႈလႃႇပိူၼ်ႈၼႄလဵၼ်ႈဝႆႉၼႆႉ တီႈမွင်ၸႂ်ၶေႃးၶုၼ်ၸဝ်ႈတႄႉတႄႉၶႃႈၼေႃႈ ပီႈၼွင်ႉတႆးၶဝ်ၶႃႈ။ ၼမ်ႉၵေႃႈၶိုၼ်ႈယူႇၼႃႇၶႃႈ တီႈၼႆႈ။ ဢဝ်ၵေႃႉဢၼ်ပဵၼ်ၸႅင်ႈႁၵ်ႉဢဝ်ၼႃႇယႃႇ မိူဝ်ႈၵဝ်ႇၵေႃႈႁၵ်ႉၵၢင် ပိူၼ်ႈမၼ်းလႆႈႁူႉပတ်ႉၼႂ်းၸႂ် တီႈဢိူဝ်ႈ တီႈဢိူဝ်ႈၼေႃႈ။ ပဵၼ်ယဝ်ႉၼႃႇ။